သုင်ၶႃႈ ပီႈၸၢႆးလူင်။ ဢေႃႈ မႂ်ႇသုင် မႂ်ႇသုင်။ မီးလွင်ႈယၢင်ႇႁူႉၼေႃႈ။ ပီႈၸၢႆးလူင် မိူဝ်ႈၼႆႉတၼ်းၼႆႉမႃး။ ဢေႃႈ တၼ်းၼႃႇ တၼ်းၼႃႇ မိူဝ်ႈၼႆႉတိုၼ်းဝၼ်းၼိုင်ႈၵႂႃႇလႄႈ။ ဢေႃႈ ၶႃႈမီးၽဵင်းဝႆႉသွင်သၢမ်ပုၵ်ႈၼႆလႄႈ ၶႂ်ႈႁႂ်ႈပီႈၸၢႆးလူင်ႁဝ်းႁဵတ်းပၼ်ၽွင်ႈလႆႈယူႇၶႃႈ။ ဢေႃႈ လႆႈလႆႈ မႃးၼင်ႈၵၼ်ၼႃႇ မႃးၼင်ႈၵၼ်ၼႃႇ။ ဢေႃႈ ဢေႃႈ။ ဢဝ် တေဢဝ်ၼမ်ႉမႃးပၼ်ႇၵၼ်ၼႃႇ။ ဢေႃႈ ဢေႃႈ။ ဝၢဝ်း။ ဢေႃႈ ၵိၼ်ၼမ်ႉၵိၼ်ယၢင်ၵၼ်ၼေႃႈ။ ဢေႃႈ။ ဢေႃႈ ၵႂၢမ်းတႅမ်ႈဝႆႉပဵၼ်ၸိူင်ႉႁိုဝ်။ ၵႂၢမ်းဢၼ်ၶႃႈတႅမ်ႈဝႆႉၼၼ်ႉၼႆႉ ၸိုဝ်ႈဝႃႈ ဢမ်ႇလိူဝ်သင်ယဝ်ႉၼႆၶႃႈ ပီႈဢၢႆႈ။ ဝၢဝ်း။ ဢေႃႈ ၼၼ်ႉၵေႃႈ ႁွင်ႉၵျၢမ်းၼိတ်ႉၼိုင်ႈလူး။ ဢမ်ႇလိူဝ်သင်ယဝ်ႉ ၼႂ်းၽဝယၢမ်းလဵဝ်ၼႆႉ ၵွၼ်ႇႁၵ်ႉသုတ်းၸႂ်။ ဢလူဝ်း ပွၵ်ႈၵၼ် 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 ပွၵ်ႈၵၼ်။ ၶႃႈယင်းႁွင်ႉတၼ်းၸူပ်းတိူဝ်ႉ။ ဢေႃႈ ပီႈဢၢႆႈ ၶုပ်ႉၸႂ်လႆႈၵၼ်ၼႆႉ ၵူၺ်းမီးၵၢၼ်ၼႆႉ လူဝ်ႇၵႂႃႇၵၼ်ၼႃႈ။ ၸႂ်ႈ။ ဢေႃႈ ပီႈၸၢႆးလူင်။ ဢႅၵ်ႉသျိၼ်ႇ။ ဢႅၵ်ႉသျိၼ်ႇ။ ဢေႃႈ ၵႂၢမ်းဢၼ်ၶႃႈ တႅမ်ႈဝႆႉ တႅမ်ႈဝႆႉၼႃႇ။ ဢႅၵ်ႉသျိၼ်ႇ။ ဢေႃႈ ၵႂၢမ်းဢၼ်တီႈၶႃႈတႅမ်ႈဝႆႉၼႆႉ ၸိုဝ်ႈဝႃႈ ၵႂၢမ်းဢမ်ႇလိူဝ် ဢမ်ႇလိူဝ်သင်ယဝ်ႉ ၼႂ်းၽဝယၢမ်းလဵဝ်ၼႆႉ ၵေႃႉဢၼ်ႁၵ်ႉသုတ်းၸႂ်။